ဝႆႉဢၼ်ၼႆႉၼႆႉ ၸွင်ႇပီႈၼွင်ႉၶဝ်ႁူႉၸၵ်းၵၼ်ၶႃႈ။ တၢင်းမိူင်းႁဝ်းတႄႉ တေႁွင်ႉဝႃႈ ယႃႈၶဵမ်ပွၵ်ႈၼႆႉၶႃႈၼေႃႈ။ တၢင်ႇမိူင်းသမ်ႉၼႆႉ တေႁွင်ႉယႃႈၶဵမ်ထၢင်ႇယွၵ်ႈၼႆႉၶႃႈၼေႃႈ။ ဢၼ်ၼႆႉၼႆႉၶႃႈၼေႃႈ မၼ်းတေၸွႆႈၵႄႈလိတ်ႈပၼ်လႆႈ ပဵၼ်ၵႆႈပဵၼ်ၽေႃး ဢမ်ႇဝႃႈတေၵႆႈထမ်ႇမတႃႇႁႃႉ ဢမ်ႇၼၼ်ၵေႃႈ တေၵႆႈလိပ်းႁႃႉ ၸၵ်းၵႃႈၸိူဝ်းၼႆႉၶႃႈၼေႃႈ။ မၼ်းတေၵႂႃႇၸွမ်းၵႄႈပၼ်ၸိူဝ်းၼႆႉၶႃႈ။ ပီႈၼွင်ႉၶဝ် လွင်းၵႂႃႇပုၵ်ႉၸေႃႇဢဝ်မႃးသေ မႃးတူမ်ႈဢၢပ်ႇပၼ်ၶႃႈၼေႃႈ။ တူမ်ႈဢၢပ်ႇပၼ် ၵူႈဝၼ်းၵူႈဝၼ်းၶႃႈၼေႃႈ။ ပေႃးဝႃႈထူပ်းပၼ်ႁႃဝႆႉ ၵႆႈၽေႃးယူႇၼႆႉၶႃႈၼႃႇ။ ယဝ်ႉၵေႃႈ ၵွၼ်ႇႁဝ်းၶႃႈတေဢၢပ်ႇၼၼ်ႉၼႆႉ ႁဝ်းၶႃႈၵိၼ်ပၼ်သၢမ်ၵမ်းၸိူဝ်းၼႆႉၶႃႈ။ ဝႂ်ယႃႈၶဵမ်ပွၵ်ႈၼႆႉၼႆႉ မၼ်းတေမီးၸွမ်းတူၼ်ႈမႆႉၶႃႈ။ ဢေႃႈ ဢမ်ႇမီးၸွမ်းတူၼ်ႈမႆႉႁုင်းမႆႉႁႆးၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇပုၵ်ႉၸေႃႇဢဝ်မႃးလီလီၸိူဝ်းၼႆႉၶႃႈ။ ဢၼ်ၼႆႉၼႆႉ တေပဵၼ်ယႃႈသၽႃႇဝၶႃႈၼေႃႈ။ လူၺ်ႈတီႈဝႃႈ ဢမ်ႇလႆႈၸႂ်ႉငိုၼ်းသေပျၵ်းသေပျႃးၼၼ်ႉၶႃႈၼႃႇၼႆႉ။ ပီႈၶႃႈ ၶၢဝ်းယၢမ်းဝၼ်း ႁဝ်းၶႃႈတေၵႂႃႇဢဝ်ဝၼ်းထွၵ်ႈလုၵ်ႈဝၼ်းႁဝ်းၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်တင်းလၢႆယူႇယဝ်ႉၵေႃႈ ဢဝ်ပဵၼ်ဝၼ်းပုတ်ႉၸိူဝ်းၼႆႉၵေႃႈလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ဝၼ်းလုၵ်ႈဝၼ်းဢင်းၵၢၼ်းၵေႃႈ ၵႂႃႇဢဝ်ပဵၼ်ဝၼ်းၽတ်းၼႆၵေႃႈလႆႈၶႃႈၼေႃႈ။ ပီႈၼွင်ႉၶဝ်ၶႃႈ လွင်းၵႂႃႇဢဝ်မႃးၸၢမ်းတူၺ်းၶႃႈၼေႃႈ။ ၵႂႃႇဢဝ်ႁႂ်ႈမၼ်းမႅၼ်ႈဝၼ်းထွၵ်ႈႁဝ်းၸိူဝ်းၼႆႉၶႃႈ။ ပီႈၼွင်ႉၶဝ် လွင်းႁဵတ်းၸၢမ်းတူၺ်းၶႃႈ။ ပေႃးဝႃႈမီးထူပ်းပၼ်ႁႃဝႆႉ ၵႆႈၵႆႈၽေႃးၽေႃးၼႆ ဢယႃႇမၼ်းဢမ်ႇႁၢႆယၢပ်ႇၼႆၶႃႈၼေႃႈ။